ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈ ၼွင်ႉၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးၶႃႈ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းၼႆႉ ဝၼ်းဢွၼ်ႇၶႃႈၼေႃႈ ဝၼ်းၶေႃႈသွင်ၶေႃႈၼႆၶႃႈၼေႃႈ။ ဢေႃႈၶႃႈ မႃးၶႃႈ။ သႂ်ႇ သႂ်ႇတိူဝ်ႉ သႂ်ႇ သႂ်ႇတိူဝ်ႉ သႂ်ႇ သႂ်ႇတိူဝ်ႉ ၽႂ် ၶွင်ၽႂ်ၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ၽႂ် ၶွင်ၽႂ်ၼႆၶႃႈၼေႃႈ။ တူဝ်တႃႉ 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 ဢသၢၵ်ႈၵႃႈႁိုဝ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢႃႇယု ဢသၢၵ်ႈၵႃႈႁိုဝ်ၼႆၶႃႈၼေႃႈ။ ၸိူင်ႉၼႆၶႃႈ။ မိူဝ်ႈဝႃးၵေႃႈ ၼႂ်းဝီႇတီႇဢူဝ်ႇၼၼ်ႉ မီးထႅင်ႈၶေႃႈၼႆၶႃႈၼေႃႈ။ ဢသၢၵ်ႈၼႆၶႃႈၼေႃႈ ၸႂ်ႉလႆႈသွင်ၶေႃႈၼႆၶႃႈၼေႃႈ။ တူဝ်တႃႉၼႆၵေႃႈ ဢသၢၵ်ႈၵႃႈႁိုဝ်ၼႆၶႃႈၼေႃႈ။ ယူဝ်ႇ ၸၢႆႉ ယူဝ်ႇ ၸၢႆႉၼႆၶႃႈၼေႃႈ။ ယူဝ်ႇ ၸၢႆႉ မီးယူႇ မီးယူႇၼႆၶႃႈၼေႃႈ။ မီးယူႇၼႆၶႃႈၼေႃႈ။ မႂ်ႇယူဝ်ႉ မႂ်ႇယူဝ်ႉ ပူႇၸၢႆႉ မႂ်ႇယူဝ်ႉ ပူႇၸၢႆႉ ပူႇၸၢႆႉ မႂ်ႇယူဝ်ႉ ပူႇၸၢႆႉၼႆၶႃႈၼေႃႈ။ မႂ်ႇယူဝ်ႉ ပူႇၸၢႆႉၼႆၶႃႈၼေႃႈ။ ဢမ်ႇမီး ဢမ်ႇယူႇၼႆၶႃႈၼေႃႈ။ ဢမ်ႇမီး ဢမ်ႇယူႇၼႆၶႃႈၼေႃႈ။ တေပွင်ႇၵႂၢမ်းတႆး မၼ်းတေပွင်ႇၵႂၢမ်းတႆးဝႃႈ ဢမ်ႇမီး ဢမ်ႇယူႇၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ သႂ်ႇ သႂ်ႇတိူဝ်ႉ ၽႂ် ၶွင်ၽႂ်ၼႆၶႃႈၼေႃႈ။ တူဝ်တႃႉ ဢသၢၵ်ႈၵႃႈႁိုဝ်ၼႆၶႃႈၼေႃႈ။ ယူဝ်ႇ ၸၢႆႉၼႆၶႃႈၼေႃႈ။ ယူဝ်ႇ ၸၢႆႉၼႆၶႃႈၼေႃႈ။ မီးယူႇၼႆၶႃႈၼေႃႈ။ မၼ်းတေပဵၼ်သွင်ၶေႃႈၶႃႈၼေႃႈ။ ယူဝ်ႇ ၸၢႆႉၼႆၶႃႈၼေႃႈ။ မၼ်းတေပွင်ႇဝႃႈ ယူဝ်ႇၼႆႉပဵၼ်မီးၼႆၶႃႈၼေႃႈ။ ၸၢႆႉၼႆႉၼႆႉ ယူႇၼႆၶႃႈၼေႃႈ။ မႂ်ႇယူဝ်ႉ ပူႇၸၢႆႉၼႆၶႃႈၼေႃႈ။ မႂ်ႇယူဝ်ႉ ပူႇၸၢႆႉၼႆႉၼႆႉ ဢမ်ႇမီး ဢမ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ၼႃႈသွင်ၼႆၶႃႈၼေႃႈ။ ၵမ်းၼႆႉၶႃႈၼေႃႈ။ ၶိူဝ်ႇဢီႇ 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 လႆႈ လႆႈယူႇ။ ၼိုင်ႈၵူဝ်ႉ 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 ပဵၼ်ၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ပဵၼ်ၼႆၶႃႈၼေႃႈ။ ပူႇၼိုင်ႇ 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 ဢမ်ႇလႆႈၼႆၶႃႈၼေႃႈ။ ဢမ်ႇလႆႈၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ဢမ်ႇလႆႈၼႆၶႃႈၼေႃႈ။ သဵင် သဵင် သဵင်ၼႆၶႃႈၼေႃႈ။ ၶႂ်ႈလႆႈၼႆၶႃႈၼေႃႈ။ သိင် သိင်ၼႆၶႃႈၼေႃႈ။ ၶႅၼ်းတေႃႈ ၶႅၼ်းတေႃႈပၼ်ၽွင်ႈ ဢၼ်ဝႃႈၸိူင်ႉဝႃႈၸိူင်ႉၼၼ်ၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၶႅၼ်းတေႃႈၼႆၶႃႈ။ ၶိူဝ်ႇဢီႇ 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 လႆႈ လႆႈယူႇ။ ၼိုင်ႈၵူဝ်ႉ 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 ပဵၼ်ၼႆၶႃႈၼေႃႈ။ ႁဵတ်းသင်ပဵၼ်ဢၼ်ၼႆႉၵေႃႈ ပေႃးဝႃႈပဵၼ်ႁၢင်ႈၼႆၵေႃႈ ပဵၼ်ၸိူင်ႉၼႆၶႃႈၼေႃႈ။ ပူႇၼိုင်ႇ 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 ဢမ်ႇလႆႈၼႆၶႃႈၼေႃႈ။ ပေႃးဝႃႈပဵၼ်ႁၢင်ႈ ဢမ်ႇပဵၼ်ႁၢင်ႈၼႆၵေႃႈ ဢမ်ႇလႆႈၼႆၵေႃႈ ၸိူင်ႉၼႆၶႃႈၼေႃႈ။ သဵင် သဵင် သဵင်ၼႆၶႃႈၼေႃႈ။ ၶႂ်ႈလႆႈၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ၶႂ်ႈလႆႈၼႆၶႃႈ။ သိင် သိင် ၶႅၼ်းတေႃႈၼႆၶႃႈၼေႃႈ။ ထႅင်ႈၵမ်းၶႃႈ။ ၶိူဝ်ႇဢီႇ ၶိူဝ်ႇဢီႇ လႆႈ လႆႈယူႇ။ ၼိုင်ႈၵူဝ်ႉ ၼိုင်ႈၵူဝ်ႉ ပဵၼ် ပဵၼ်ၼႆၶႃႈၼေႃႈ။ ပူႇၼိုင်ႇ ပူႇၼိုင်ႇ ဢမ်ႇလႆႈၼႆၶႃႈၼေႃႈ။ ဢမ်ႇလႆႈၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ဢမ်ႇလႆႈၼႆၶႃႈၼေႃႈ။ သဵင် သဵင် ၶႂ်ႈလႆႈ။ သိင် သိင် ၶႅၼ်းတေႃႈ။ ဢေႃႈၶႃႈ ပေႃးဝႃႈႁဵၼ်းၵၼ်ၸွမ်းၵၼ်ယဝ်ႉၶႃႈၼေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး တွၼ်ႈတႃႇတေပၼ်ႁႅင်းၵၼ် ဝၼ်းၼိတ်ႉမၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ ၵေႃႈၵမ်းၶႃႈၼေႃႈ ၵူတ်းသျႄးၶႃႈ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ သူးတွင်းႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း ၵႂႃႇၸွမ်းမၼ်းၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ႁႂ်ႈတိူဝ်းထီႇၵႂႃႇၸွမ်းမၼ်းၵူႈၵေႃႉၶႃႈ။ ယဝ်ႉၵေႃႈ ပပ်ႉလိၵ်ႈၶႄႇၶႃႈၼေႃႈ။ ပေႃးဝႃႈၽႂ်ၶႂ်ႈလႆႈၼႆၵေႃႈ တွင်ႈတၵ်ႉမႃးသင်ႇလႆႈၶႃႈၼေႃႈ။ တီႈၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ ဢမ်ႇမီးတီႈပွင်ႇ ဢွၵ်ႇပဵၼ်သဵင်တႆးဝႆႉပၼ်ၶႃႈၼေႃႈ။ တႄႇတီႈၼႂ်းပပ်ႉမီးဝႆႉပၼ်ယူႇၶႃႈ။ ပေႃးဝႃႈပေႃးသူၼ်ၸႂ်ၼႆၵေႃႈ တွင်ႈတၵ်ႉမႃးထၢမ်ၵၼ်လႆႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ တီႈမႃးႁဵၼ်းၵၼ်ၸွမ်းၵၼ် ၵူႈဝၼ်းၵူႈဝၼ်းၶႃႈၼေႃႈ။ ဢေႃႈၶႃႈ ၵူႈ